မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 12 2020 ၶႃႈ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆၶႃႈၼေႃႈ ၶၢဝ်းယၢမ်း 5 မူင်း 30 ၼႃးထီးၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးဢုပ်ႇမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ တႄႉၶႃႈ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးပၼ်လႆႈၼႆၶႃႈၼေႃႈ။ ၶႃႈမႃးလႅၵ်ႈပဵၼ်ႇ တၢင်းႁူႉတၢင်းႁၼ်ၵၼ်ၼႆၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၼႆၶႃႈၼေႃႈ။ ႁဝ်းၶႃႈတေႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ၵေႃႈတူၵ်းၵႂႃႇယူႇၼႂ်းမိုဝ်းၽူႈၶဵၼ် တူၵ်းၵႂႃႇယူႇၼႂ်းမိုဝ်းသိုၵ်းမၢၼ်ႈၵမ်ႇလမ်ႇသႃႇၶဝ်ၼႆၼေႃႈ။ ၶၢဝ်းတၢင်းၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၶႃႈ ၶၢဝ်းတၢင်း 73 ပီၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပီယၢဝ်းၶၢဝ်းၵေႃႈႁိုင်တႄႉတႄႉၶႃႈ။ သင်ဝႃႈႁဝ်းၶႃႈ ဢမ်ႇဢွၼ်ၵၼ်ဢွၵ်ႇမႃးလၢတ်ႈ ဢမ်ႇဢွၼ်ၵၼ်ဢွၵ်ႇမႃးၶႆႈၼႄပိုၼ်းၼႆၼေႃႈ ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ၽႂ်လုၵ်ႉတီႈလႂ်မႃး ႁဝ်းၶႃႈယၢမ်ႈမီးဝၢၼ်ႈမီးမိူင်း ယၢမ်ႈဢုပ်ႉပိူင်ႇဝၢၼ်ႈမိူင်း မႃးႁင်းၵူၺ်းလႄႈႁင်းၶေႃယူႇၶႃႈႁႃႉၼႆၼေႃႈ။ ႁဝ်းၶႃႈပဵၼ်ၶိူဝ်းၸဝ်ႈၶိူဝ်းၶုၼ် ပဵၼ်ၶိူဝ်းၸဝ်ႈၾႃႉၼႆၶႃႈၼေႃႈ။ မိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ မီးၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်း ဢမ်ႇလႆႈႁိူင်ႈၵိူင်းလႄႈ ဢမ်ႇလႆႈၵႂႃႇတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ် မိူၼ်ၼင်ႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆၶႃႈၼေႃႈ။ ႁဵတ်းသင်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉၵႂႃႇတူၵ်းယူႇၼႂ်းမိုဝ်းသိုၵ်းမၢၼ်ႈၵမ်ႇလမ်ႇသႃႇၶဝ်ဝႆႉလႃႇၼႆ ဢၼ်ၼႆႉၵေႃႈပဵၼ်ယွၼ်ႉဝႃႈ သိုၵ်းၵမ်ႇၽႃႇပွၵ်ႈၵမ်းသွင်ၼႆၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈတင်းမူတ်း ႁူမ်ႈပႃးမိူင်းမၢၼ်ႈၼႆၼေႃႈ ၵႂႃႇတူၵ်းယူႇဝႆႉၽၢႆႇတႂ်ႈၵုမ်းၵွမ်ႈၶွင်ဢင်းၵိတ်ႉၼႆၼေႃႈ။ ဢင်းၵိတ်ႉ ႁိုဝ်ဝႃႈ တီႈဢၼ်လုၵ်ႉမိူင်းၾရင်ႇမႃးၵႆၼႆၼေႃႈ ယဝ်ႉၵေႃႈမႃးဢုပ်ႉပိူင်ႇဝၢၼ်ႈမိူင်း ၼႂ်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းမူတ်းၼႆၼေႃႈ ၵေႃႈတူၵ်းယူႇဝႆႉတႂ်ႈ ၽၢႆႇဢုပ်ႉပိူင်ႇၶွင်ဢင်းၵိတ်ႉၼႆၼေႃႈ။ ၵမ်းၼၼ်ႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ၵူႈၸၢဝ်းၶိူဝ်းၼႆၼေႃႈ ဢွၼ်ၵၼ်ၵႂႃႇတုၵ်းယွၼ်းဢဝ်တီႈဢင်းၵိတ်ႉၶိုၼ်းသေ ဢင်းၵိတ်ႉသမ်ႉလၢတ်ႈဝႃႈ တေလႆႈယူႇႁူမ်ႈၵၼ်တင်းမူတ်းတႄႉၼေႃႈ တေဢမ်ႇပၼ်ယူႇ ဢမ်ႇပၼ်ဢုပ်ႉပိူင်ႇမိူင်းၽႂ်မိူင်းမၼ်းၼႆၶႃႈ။ ၵေႃႈဢၼ်ၼႆႉၶႃႈ ပဵၼ်တီႈမႃး ႁဵတ်းႁႂ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇတူၵ်းယူႇၼႂ်းမိုဝ်းၽူႈၶဵၼ်လႄႈ တူၵ်းၵႂႃႇယူႇၼႂ်းမိုဝ်းသိုၵ်းမၢၼ်ႈၶဝ်ၶႃႈ။ ၵွပ်ႈဝႃႈ ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း ႁူမ်ႈပႃးတင်းသိုၵ်းမၢၼ်ႈ ၽူႈဢွၼ်ႁူဝ်မိူဝ်ႈၽွင်းယၢမ်းၼၼ်ႉ ပဵၼ်ပူၵ်ႉၶျူၵ်ႉၼေႇဝိၼ်းၼႆႉၼေႃႈ ပဵၼ်ပေႃႈၼၢႆးယွမ် ဢွင်ႇသၢၼ်းသူႉၵျီႇ ၵႂႃႇလူင်းလၢႆးမိုဝ်းၵၼ်တီႈ မိူင်းပၢင်လူင်ၶႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ လူင်းလၢႆးမိုဝ်းၵၼ်ဝႆႉဝႃႈ ပေႃးယူႇၸွမ်းၵၼ်ၵႂႃႇထိုင် 10 ပီၼႆႉၼေႃႈ ၽႂ်ၶႂ်ႈဢွၵ်ႇပဵၼ်မိူင်းဢုပ်ႉပိူင်ႇႁင်းၵူၺ်းႁင်းၶေႃၵေႃႈလႆႈၼႆႉၼေႃႈ ၶႂ်ႈယႅၵ်ႈတူဝ်ဢွၵ်ႇလႆႈၼႆႉၼေႃႈ မိူၼ်ဝႃႈတေၽၢတ်ႇဢွၵ်ႇမိူင်းႁူမ်ႈတုမ်လႆႈ ဢမ်ႇယူႇၸွမ်းမိူင်းႁူမ်ႈတုမ်ၵေႃႈလႆႈယူႇၼႆႉၼေႃႈ ၵူၺ်းယူႇၸွမ်းၵၼ်ၵႂႃႇဢမ်ႇထိုင် 10 ပီၼႆႉၼေႃႈ သိုၵ်းမၢၼ်ႈၵမ်ႇလမ်ႇသႃႇၶဝ်ၵေႃႈ ယိုတ်းဢဝ်ဝၢၼ်ႈမိူင်းၵႂႃႇဝႆႉၽၢႆႇတႂ်ႈၵုမ်းၵမ်ၶဝ်တင်းသဵင်ႈ ယဝ်ႉၵေႃႈတင်းမူတ်းၼႆႉၼေႃႈ ဢဝ်ၸဝ်ႈၾႃႉတႆးႁဝ်းၶႃႈ ၵႂႃႇၵုမ်းၶင်ၵေႃႈတင်းၼမ်ၶႃႈ ဢဝ်ၵႂႃႇၶႃႈႁႅမ်တၢႆၵေႃႈတင်းၼမ်ၼႆႉၼေႃႈ မိူဝ်ႈၽွင်းၼၼ်ႉ တေႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပၢႆႈၽေးသိုၵ်းသိူဝ်ၵေႃႈတင်းၼမ်ၼႆႉ လႆႈပၢႆႈဝၢၼ်ႈ ယူႇဝၢၼ်ႈၼွၵ်ႈ ပၢႆႈၶဝ်ႈၵႂႃႇယူႇၼႂ်းဝဵင်းၼႆႉၼေႃႈ ၵွပ်ႈဝႃႈသိုၵ်းမၢၼ်ႈၶဝ်လိုပ်ႈလမ်း ဢမ်ႇပၼ်ယူႇၼႆႉၼေႃႈ ႁဝ်းၶႃႈလႆႈယၢႆႉဝၢၼ်ႈ ယူႇဝၢၼ်ႈၼွၵ်ႈၶဝ်ႈၼႂ်းဝဵင်းၼႆႉၼေႃႈ မိူဝ်ႈၽွင်းယၢမ်းၼၼ်ႉၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပၢႆႈၽေးၵေႃႈတင်းၼမ် ယဝ်ႉၵေႃႈလႆႈထုၵ်ႇသိုၵ်းမၢၼ်ႈၶႃႈႁႅမ်တၢႆၵေႃႈတင်းၼမ်ၶႃႈ မိူဝ်ႈၽွင်းယၢမ်းၼၼ်ႉၼႆႉၼေႃႈ။ ႁၼ်တေႃႇထိုင်မႃးယၢမ်းလဵဝ်ၼႆႉ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တိုၵ်ႉလႆႈတူၵ်းယူႇ တႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ယူႇၼႆႉ ၵွပ်ႈႁဝ်းၶႃႈ ဢမ်ႇပႆႇႁိမ်ဢဝ်ဝၢၼ်ႈႁဝ်းမိူင်းႁဝ်းၶိုၼ်းလႆႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလီဢွၼ်ၵၼ်ပွင်ႇၸႂ် ႁင်းၽႂ်ႁင်းမၼ်းယဝ်ႉၼႆႉၼေႃႈ။ ပေႃးၶႃႈမႃးတူၺ်းၶိုၼ်း ဢမ်ႇဝႃႈတေပဵၼ်သိုၵ်းမၢၼ်ႈၵမ်ႇလမ်ႇသႃႇၶဝ် ၶဝ်ႈမႃးႁိမ်ဢဝ်တီႈမိူင်းထႆး မိူင်းဢယုတ်ႉထယႃးၼႆႉၼေႃႈ ဢၼ်ၼႆႉၵေႃႈ ပိူၼ်ႈတိုၵ်းတေႃးဢဝ်ၶိုၼ်း ဢဝ်လႆႈၶႃႈ ဢၼ်ၼႆႉၶႃႈ ပိူၼ်ႈတိုၵ်းဢဝ်ၶိုၼ်းလႆႈၼႆႉၼေႃႈ။ ၵွပ်ႈၼၼ် ပေႃးၶႃႈလႆႈမႃးတူၺ်းထႅင်ႈ မိူၼ်ၼင်ႇမိူင်းဝႅတ်ႉၼၢမ်းၼႆႉၼေႃႈ မိူဝ်ႈသိုၵ်းၵမ်ႇၽႃႇပွၵ်ႈၵမ်းသွင်မိူၼ်ၵၼ်ၶႃႈ ဢမေႇရိၵၢၼ်ႇလႄႈ ၾရင်ႇသဵတ်ႈၼႆႉၼေႃႈ ၵေႃႈၶဝ်ႈမႃးယိုတ်းၶွင်ဢဝ်မိူင်းဝႅတ်ႉၼၢမ်း ၵႂႃႇယူႇၽၢႆႇတႂ်ႈၵုမ်းၵမ် ၾရင်ႇသဵတ်ႈလႄႈ ဢမေႇရိၵၢၼ်ႇၼႆႉၼေႃႈ။ ၵူၺ်း ၵမ်းလိုၼ်းမႃး ပီႈၼွင်ႉဝႅတ်ႉၼၢမ်းၶဝ် ဢမ်ႇဝႃႈတေပဵၼ်ၵူၼ်းမိူင်း ဢမ်ႇဝႃႈတေပဵၼ်ၵူၼ်းသိုၵ်းၶႃႈ ၸွႆႈၵၼ်ၶႃႈ ၸွႆႈၵၼ် မၢင်ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ ၸွႆႈၵၼ်ပၼ် ၸွႆႈၵၼ်လိုပ်ႈ ၸွႆႈၵၼ်ႁေႃႈ ၸွႆႈၵၼ်လမ်းၶႃႈ ၼႆၶႃႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆး ၸွႆႈၵၼ်တိုၵ်း ၸွႆႈၵၼ်တေႃႇ တႄႉတႄႉဝႃႈဝႃႈ ဢမ်ႇၵူဝ်တၢႆၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပိူၼ်ႈလႆႈဝၢၼ်ႈလႆႈမိူင်းၶိုၼ်း လႆႈဢုပ်ႉပိူင်ႇဝၢၼ်ႈမိူင်းၶိုၼ်း ႁင်းၵူၺ်းလႄႈႁင်းၶေႃၼႆႉၼေႃႈ ႁၼ်တေႃႇထိုင်ယၢမ်းလဵဝ်ၶႃႈ။ ဢၼ်ၼႆႉၶႃႈ တေလႆႈဝႃႈပဵၼ်လွင်ႈတၢင်း ႁတ်းႁၢၼ်ႁၢဝ်ႈငၢၼ်း ပီႈၼွင်ႉဝႅတ်ႉၼၢမ်းၶဝ်ၵေႃႈဝႃႈလႆႈၶႃႈ။ ၵွပ်ႈၼၼ် ပေႃးၶႃႈလႆႈမႃးတူၺ်း ပီႈၼွင်ႉတႆးၶႃႈ ႁတ်းႁၢၼ်ႁၢဝ်ႈငၢၼ်းယူႇၶႃႈႁႃႉၼႆၵေႃႈ တေဝႃႈႁတ်းႁၢၼ်ၼႆၵေႃႈဝႃႈလႆႈယူႇၶႃႈ။ ၵူၺ်းဢမ်ႇပႆႇထိုင်တီႈယွတ်ႈႁွတ်ႈတီႈပၢႆ ဢမ်ႇပႆႇထိုင်တီႈယိူင်းမၢႆလႆႈၼႆၼေႃႈ။ ၵွပ်ႈပေႃးၶႃႈ ၵူႈဝၼ်းၼႆႉၼႆၼေႃႈ လႆႈတၢင်းပႂ်ႉမုင်ႈမွင်း ပႃႇတီႇၵၢၼ်မိူင်းႁဝ်းၶႃႈၵေႃႈလီ တပ်ႉသိုၵ်းႁဝ်းၶႃႈၵေႃႈလီၼႆၼေႃႈ။ ၵူၺ်းႁဝ်းၶႃႈ ပေႃႈမႄႈၵူၼ်းမိူင်း ဢမ်ႇပႆႇလႆႈတူင်ႉတူဝ်တူင်ႉတိုၼ်ႇၵၼ်တႄႉတႄႉဝႃႈဝႃႈၶႃႈ။ ႁဝ်းၶႃႈဝူၼ်ႉဝႃႈ တႃႇတေႁိမ်ဢဝ်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈ ၶိုၼ်းမႃးတီႈၽူႈၶဵၼ်ၼၼ်ႉၼႆၼေႃႈ ပဵၼ်ၼႃႈတီႈပုၼ်ႈၽွၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပႃႇတီႇၵၢၼ်မိူင်းၵူၺ်းၼႆၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇယူႇ သင်ဝႃႈ ၵူၼ်းမိူင်းဢမ်ႇဢွၼ်ၵၼ်တူင်ႉတူဝ်တိုၼ်ႇသၢၼ်ႇၼမ်ၼမ်ၼႆၼေႃႈ။ သင်ဝႃႈၶႃႈ ၵူၼ်းမိူင်း ပႃႇတီႇၵၢၼ်မိူင်း ယဝ်ႉၵေႃႈ တပ်ႉသိုၵ်းႁဝ်းၶႃႈၼႆၼေႃႈ ၽွမ်ႉႁူမ်ႈၵၼ် ဢၼ်ၼႆႉၵေႃႈ တေပဵၼ်သၢမ်ၶႃၵဵင်းယၢၼ်မၼ်ႈ မၼ်းတေဢမ်ႇလူမ်ႉ ဢမ်ႇႁိူင်း ဢမ်ႇၵိူင်းၵႂႃႇတၢင်းလႂ်ၼႆၼေႃႈ။ ႁဝ်းၶႃႈ တေလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇႁိုင်ၵေႃႈ ဝူၼ်ႉဝႃႈ ဝၼ်းၼိုင်ႈတေပဵၼ်မႃးလႆႈ သင်ဝႃႈၶႃႈၽွမ်ႉၵၼ်ၼႆၼေႃႈ ၵူၼ်းမိူင်း ၵူၼ်းသိုၵ်းလႄႈ ပႃႇတီႇၵၢၼ်မိူင်းႁဝ်းၶႃႈ ဢၼ်မီးဝႆႉယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈတင်းမူတ်း ၵူႈမူႇၵူႈၸုမ်းၼႆၼေႃႈ။ မႃးပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ် ဢမ်ႇဝႃႈယူႇမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈယူႇ ၵူႈဝၢၼ်ႈယဝ်ႉၵူႈမိူင်း ၼႂ်းၵမ်ႇၽႃႇၼႆႉၼႆၼေႃႈ ၶႃႈဢွၼ်ၵၼ်ဢွၵ်ႇမႃး ၸွႆႈၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေလႆႈၶိုၼ်းမႃး မိူင်းတႆးႁဝ်းၶႃႈၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ ၸွင်ႇပီႈၼွင်ႉတႆးႁဝ်းၶႃႈ ၶႂ်ႈလႆႈၶိုၼ်းယူႇၶႃႈႁႃႉၼႆၼေႃႈ။ မိူင်းတႆးၵွၼ်းၶေႃ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃ ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ တေၶိုၼ်ႈယႂ်ႇမႂ်ႇသုင်မႃး ဢမ်ႇမိူၼ်ၼင်ႇ ပၢၼ်ႁဝ်းၶႃႈ ႁဝ်းႁႃး တူၵ်းယူႇၽၢႆႇတႂ်ႈၵုမ်းၵမ် သိုၵ်းမၢၼ်ႈၶဝ်ၼႆႉ ႁဝ်းၶႃႈတေႁဵတ်းသင်ၵေႃႈဢမ်ႇလႆႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈလီဢွၼ်ၵၼ်ပွင်ႇၸႂ်ယဝ်ႉၼႆၼေႃႈ လွင်ႈပီႈၼွင်ႉတႆးႁဝ်းၶႃႈ တေပၼ်ႁႅင်းသိုၵ်းမၢၼ်ႈၶဝ်ၵႂႃႇ မၼ်းၵေႃႈ တေဢမ်ႇပဵၼ်ယဝ်ႉၼႆၼေႃႈ။ ဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈလီဢွၼ်ၵၼ်ပွင်ႇၸႂ်သေလႄႈ မႃးၽွမ်ႉႁူမ်ႈၵၼ်သေလႄႈ လိုပ်ႈလမ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်း ဝၼ်းမိူဝ်ႈၼႆႉ ဝၼ်းမိူဝ်ႈၽုၵ်ႈၵေႃႈ ၼိုင်ႈၶႅၼ်းလီၶႃႈ။ သင်ဝႃႈၶႃႈၽွမ်ႉႁူမ်ႈၵၼ်ၼႆၼေႃႈ သင်ဝႃႈၶႃႈၽွမ်ႉႁူမ်ႈၵၼ်ၼႆၵေႃႈ တိုၵ်ႉဢွၼ်ၵၼ်ပၼ်ႁႅင်း သိုၵ်းမၢၼ်ႈၶဝ်ယူႇၼႆၼေႃႈ။ ၼႆၵေႃႈ ပဵၼ်ဢၼ်ဝႃႈ သိုၵ်းမၢၼ်ႈတေယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇထႅင်ႈပီယၢဝ်း ၶၢဝ်းႁိုင်တႄႉတႄႉၶႃႈ။ ထိုင်ပၢၼ်လုၵ်ႈပၢၼ်လၢၼ်ၵေႃႈ မိူင်းတႆးႁဝ်းၶႃႈ တိုၼ်းတေဢမ်ႇပႆႇလႆႈၶိုၼ်းၼႆၼေႃႈ။ သင်ဝႃႈၶႃႈ ဢမ်ႇၽွမ်ႉႁူမ်ႈၵၼ်ၶႃႈ။ ဢေႃႈၶႃႈ တီႈၶႃႈၸၢႆးၼုမ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈၸၢႆးၼုမ်ႇ ၵႄႈၼႃႇ ၶႅၼ်ႇၼႃႇ မေႃၼႃႇၼႆၵေႃႈ ဢမ်ႇၸႂ်ႈၼႆၼေႃႈၶႃႈ။ မီးဝႃႇသၼႃႇၵေႃႈပႃး ၵၢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ ပႃးမိူၼ်ၵၼ်ၼႆၼေႃႈ။ ၵွပ်ႈၼၼ်လႄႈ သင်ဝႃႈၶႃႈၸၢႆးၼုမ်ႇလၢတ်ႈ လႆႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၼႆၼေႃႈ ၶႃႈၸၢႆးၼုမ်ႇၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းယဝ်ႉထုၵ်ႇၸႂ်ၼႆၵေႃႈ ဢွၼ်ၵၼ်ပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၵေႃႈ တေလႆႈႁူႉလႆႈႁၼ်ၶၢဝ်ႇ တိုၵ်းသူၼ်း ၵၢၼ်ပူၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးတွင်ႉတူဝ်တွင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်ၼမ်ၼမ်ၶႃႈ။ ႁဝ်းၶႃႈမီးၵူၼ်းႁူႉ မီးၵူၼ်း ႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈ တႃႇလုၵ်ႈလၢၼ်ႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ ႁဝ်းၶႃႈ ပီႈၼွင်ႉတႆး လူဝ်ႇလႆႈၽွမ်ႉႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ။ မႂ်ႇသုင်ၶႃႈ။